တႃႇၵူၼ်းၵေႃႉဢၼ် ၶႂ်ႈၶိုၼ်ႈယႂ်ႇမၢၵ်ႈမီးလီပဵၼ်ၼၼ်ႉ တေလႆႈမီးၺၢၼ်ႇလီပၢႆးဝူၼ်ႉၶႅမ်ႉယူႇယဝ်ႉ။ လိူဝ်သေၼၼ်ႉသမ်ႉ တူဝ်လႆႈမီးလွင်ႈယုမ်ႇယမ်ၼမ်ၵတ်ႉ လႄႈ ၼႃႈၵၢၼ်ၸဝ်ႈၵဝ်ႇတဵမ်ထူၼ်ႈယူႇယဝ်ႉ။ ၵွပ်ႈၼၼ် တႃႇၵူၼ်းၵေႃႉဢၼ်ၶႂ်ႈႁႂ်ႈၼႃႈၵၢၼ်ဢွင်ႇထိုင်တီႈၼၼ်ႉ လွင်ႈတၢင်းဢၼ်လူဝ်ႇလႆႈမီးလႄႈ ဢမ်ႇမီးဢမ်ႇပဵၼ်ၼၼ်ႉ မီးယူႇသၢမ်ပိူင်။ ၼၼ်ႉတႄႉပဵၼ် ၼိုင်ႈ လွင်ႈသိုဝ်ႈယူဝ်းလႄႈ သွင် လွင်ႈမီးပၢႆးဝူၼ်ႉၵႅမ်လီ ႁူမ်ႈပႃး သၢမ် မီးလွင်ႈၶတ်းၸႂ်ယႂ်ႇ ဝီႇရိယ တဵမ်တဵမ်ထူၼ်ႈထူၼ်ႈ ၸိူဝ်းၼႆႉယဝ်ႉ။ ၵွပ်ႈၼၼ် သင်ၽူႈလႂ်ၽႂ် မီးဝႆႉဢင်ႇၵႃႇသၢမ်ပိူင်ၼႆႉ တဵမ်တဵမ်ထူၼ်ႈထူၼ်ႈလီယဝ်ႉၸိုင် ယုမ်ႇယမ်ဝႃႈ ဢမ်ႇႁိုင်မိူဝ်းၼႃႈ ဢမ်ႇၽႃႈပႅတ်ႈယိူင်းဢၢၼ်း တိုၼ်းထိုင်တီႈယူႇဢမ်ႇႁၢင်ႉ ၶႃႈယုမ်ႇယမ်ယူႇ။ မႂ်ႇသုင်ၶႃႈ။